မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ်ၼႂ်းၸႄႈဝဵင်းသီႇပေႃႉ သိုၵ်းမၢၼ်ႈဢဝ်လၢႆးၸိုဝ်ႈသၢႆမၢႆၵူၼ်းမိူင်း ဢၼ်လႆႈႁၢပ်ႇထၢမ်းၵၢၼ်သိုၵ်း ပျီႇတူႉၸိတ်ႉ ပၼ်ၽူႈၵွၼ်းပွၵ်ႉ ပွင်ႇဝႆႉပၼ်ၸွမ်းႁိူၼ်းၵူၼ်းမိူင်း။ ၵူၺ်းၵႃႈ ၵူၼ်းမိူင်းၵမ်ႈၼမ် ဢမ်ႇၶႂ်ႈႁၢပ်ႇထၢမ်းၵၢၼ်တႂ်ႈသိုၵ်းမၢၼ်ႈၼႆၶႃႈ။ ပိူၼ်ႈမႃးထွင်ႇလိၵ်ႈထိုင်ႁိူၼ်းယဝ်ႉ ယဝ်ႉၵေႃႈ ၽႂ်တေလႆႈၵႂႃႇႁဵတ်းသိုၵ်း ၽႂ်တေလႆႈၵႂႃႇႁဵတ်းသိုၵ်းၼႆ ဢူဝ်းၶျူဝ်းယေးမူးၶဝ် ဢဝ်လိၵ်ႈႁေ ၵႂႃႇပၼ်ထိုင်ႁိူၼ်းပိူၼ်ႈၼႆ ၼၼ်ႉၼႃႇ။ ၵေႃႈပဵၼ်ၵိၼ်ပဵၼ်လပ်းဢဝ်ၵူၺ်း ပေႃႈမႄႈလုၵ်ႈပိူၼ်ႈၵေႃႈ ၸႂ်ဢမ်ႇလီၼၼ်ႉၼႃႇ။ မၢင်ၵေႃႉၵေႃႈ ႁၢင်ႈႁႅၼ်း ၶႂ်ႈယူႇႁိူၼ်းယူႇယေး ၶႂ်ႈတုမ်ႉတိူဝ်ႉၵူႈလွင်ႈ ပေႃႈမႄႈၵေႃႈ လႆႈယၢပ်ႇၸႂ် ယဝ်ႉၵေႃႈ ၵူၼ်းၼုမ်ႇၵေႃႈ လႆႈယၢၼ်ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇၼၼ်ႉၼႃႇၼေႃႈ။ ၵူၼ်းၼႂ်းပိုၼ်ႉတီႈၶဝ် ယင်းလၢတ်ႈဝႃႈ ဢၼ်တေလႆႈၸူၵ်းမႄး တႃႇႁၢပ်ႇထၢမ်းၵၢၼ်သိုၵ်း ႁဵတ်းပျီႇတူႉၸိတ်ႉၼႆႉ ယူႇတီႈႁူဝ်ၼပ်ႉႁိူၼ်းသေ မၢင်ပွၵ်ႉၺႃးသွင်ၵေႃႉ မၢင်ပွၵ်ႉၺႃးႁႃႈၵေႃႉ။ ၵူၺ်းၵႃႈ မၢင်ႁိူၼ်းဢၼ်ၺႃးၼၼ်ႉ လုၵ်ႈလၢင်းၼႂ်းႁိူၼ်းဢွၼ်ပၢႆႈ ဢမ်ႇမီးယဝ်ႉလႄႈ လွင်ႈၼႆႉ တိုၵ်ႉထူပ်းလွင်ႈယၢပ်ႇယူႇၼႆၶႃႈ။ ႁူႉသေၸႃႉတႄႉၵေႃႈ မိူၼ်ၸိူင်ႉဝႃႈ ပေႃးဢမ်ႇၶႂ်ႈၵႂႃႇၵေႃႈ ပေႃးလုၵ်ႈလၢင်းပၢႆႈၸိူင်ႉၼႆၵေႃႈ ၺွပ်းဢုမ်ႈမႄႈၵႂႃႇ ပေႃးဝႃႈတၢင်တူဝ်လုၵ်ႈဢမ်ႇၶိုၼ်းၵႂႃႇ ၶိုၼ်းၵႂႃႇထုတ်ႇ ၶိုၼ်းၵႂႃႇလႅၵ်ႈၶိုၼ်း ၼႆၼၼ်ႉၵေႃႈ ဢမ်ႇပွႆႇတူဝ်ဢုမ်ႈမႄႈ ၼႆၼၼ်ႉၵေႃႈ ဢေႃႈ ၸႂ်ႈၶႃႈ ဢဝ်ၵူၼ်းၵႂႃႇထုတ်ႇၼႆၵေႃႈ ယိၼ်းတႄႉ တီႈတၢင်းၼႆႉတႄႉၵေႃႈ ယူႇတႂ်ႈမၼ်းၼႆၼၼ်ႉၵေႃႈ ၸွမ်းႁဵဝ်ႇဝႃႈ ၸွမ်းဝဵင်းဝႃႈ ၸွမ်းသၢႆၸိူင်ႉၼႆၵေႃႈ မၼ်းပေႃးၵိုၼ်းႁႄႉ ယဝ်ႉၵေႃႈ ၸွမ်းတႃႈၸွမ်းတၢင်းၵေႃႈ ဢမ်ႇပေႃးမီးၽႂ်ၵႂႃႇ ပိူၼ်ႈႁတ်းဢွၵ်ႇႁိူၼ်းၼၼ်ႉၶႃႈၼႃႇ။ ဢၼ်သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇလွင်ႈၵဵပ်းသိုၵ်းမႂ်ႇ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ တင်ႈတႄႇႁူဝ်လိူၼ်ၾႅပ်ႉဝႃႇရီႇ ပီ 2024 မႃး။ ၼႂ်းၼၼ်ႉပႃးဝႆႉဝႃႈ ပေႃးပဵၼ်ၵူၼ်းၸၢႆး ဢႃႇယု 18 ထိုင် 35၊ ပေႃးပဵၼ်ၼၢင်းယိင်း 18 ထိုင် 27 တေလႆႈမႃးသႂ်ႇသဵၼ်ႈသၢႆမၢႆၼႆၶႃႈ။ ယွၼ်ႉၼၼ် ၼႂ်းၸႄႈဝဵင်းသီႇပေႃႉၼႆႉ ၵူၼ်းၼုမ်ႇၵူၼ်းၵမ်ႈၶဝ် ဢမ်ႇႁတ်းဢွၵ်ႇႁိူၼ်း ဢွၼ်ၵၼ်ပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ၵမ်ႈၽွင်ႈၵႂႃႇတၢင်းမိူင်းၶႄႇ ၵမ်ႈၽွင်ႈၵႂႃႇတၢင်းမိူင်းထႆး ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်းၶႃႈ။ ၸၢႆးသေႃးသိုဝ်ႉၶႃႈဢေႃႈ။ မႂ်ႇသုင်ၶႃႈ။